မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၵေႃႈ ပဵၼ်ၽူဝ်ၶႅၼ်မေး ဢမ်ႇပဵင်းပေႃးႁၢၼ်ႉၸႂ် တေႃႇလွင်ႈႁဵတ်းတၢင်းသၢင်ႈမေးၼၢင်းၼႆသေ ဢဝ်ၾႆးၽဝ်ႁိူၼ်းတူဝ်ၸဝ်ႈၵဝ်ႇ လၢမ်းမႆႈပႃးႁိူၼ်းပိူၼ်ႈထိုင် 300 လင် တေလႆႈဝႃႈ လူႉယႂ်ႇသုမ်းလူင်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပေႃႈမႄႈၾၢႆႇၸဝ်ႈသၢဝ် ဢဝ်ငိုၼ်းၾၢၵ်ႇၶမ်းၾၢၵ်ႇၼႆႉ မွပ်ႈပၼ်ၶိုၼ်းၸဝ်ႈမၢဝ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ပွႆးပၢင်ၶႅၵ်ႇတီႈၼိုင်ႈ ဢၼ်ၸတ်းႁဵတ်းတီႈဝဵင်းဢီႇယၢင် ဝဵင်းလူင်ႁူႇၼၢၼ်ႇ မိူင်းၶႄႇၼၼ်ႉၼႆ ဢၼ်ပဵၼ်ပေႃႈမႄႈၾၢႆႇၸဝ်ႈသၢဝ်ၶႃႈၼေႃႈ ၵေႃႈပိုၼ်ၽၢဝ်ႇတီႈၼႂ်းဝၼ်းပၢင်ပွႆးၼၼ်ႉဝႃႈ တေဢဝ်ငိုၼ်းၾၢၵ်ႇၶမ်းၾၢၵ်ႇ 188,000 ယွၼ်ႇ တေတူၵ်းငိုၼ်းထႆးယူႇမွၵ်ႈ 850,000 ဝၢတ်ႇၼႆႉ ပၼ်ၶိုၼ်းတီႈၸဝ်ႈမၢဝ်ႇၼႆၶႃႈဢေႃႈ။ ၵူၺ်းတေၵဵပ်းဝႆႉတႃႇ 100 ယွၼ်ႇ တူၵ်းငိုၼ်းထႆးၵေႃႈ 450 ဝၢတ်ႇ ပိူဝ်ႈတႃႇႁႂ်ႈပဵၼ်မင်ႇၵလႃႇၵႃႈၼၼ်ႉၵူၺ်းၼႆၶႃႈ။ လီဝ်ၸဝ်ႈသၢဝ်လၢတ်ႈၼႄဝႃႈ မၼ်းၼၢင်းလႄႈ လီၸဝ်ႈမၢဝ်ႇၼႆႉ ပဵၼ်ၵူၼ်းတီႈဝဵင်းဢီႇယၢင်ၼႆႉမိူၼ်ၵၼ် ပဵၼ်ၵူၼ်းဝၢၼ်ႈလဵဝ်ၵၼ် ဝဵင်းလဵဝ်ၵၼ် တေလႆႈဝႃႈၼႆလႄႈၼေႃႈ။ ၶႃႈၼႆႉၵေႃႈ ႁူႉၸၵ်းၵၼ်ၽၢၼ်ႇတၢင်းဢူၺ်းၵေႃႉဢူၺ်းသေႇၶႃႈ။ ဢွၼ်တၢင်းတီႈတေမႃးႁၵ်ႉၵၼ် ပဵၼ်ၸူႉႁၵ်ႉၵၼ်ၼႆ ၶဝ်ၼႆႉၵေႃႈ လႆႈတူၺ်းၸႂ်ၵၼ်မႃး ပွၵ်ႈၼိုင်ႈယဝ်ႉ ႁိုင်ယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ တႅပ်းတတ်းသိၼ်ၸႂ် သၢင်ႈၼႃႈႁေႃတေႃႇႁိူၼ်းႁူမ်ႈၵၼ် ၸိူင်ႉၼႆၶႃႈ။ တင်ႈတႄႇၶဝ်ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈပွႆးပၢင်ၶႅၵ်ႇ ဝႃႈသင်ဝႃႈၸိူင်ႉၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်း တင်းသွင်ၾၢႆႇၼႆႉၵေႃႈ မီးတၢင်းႁၼ်ထိုင်မိူၼ်ၵၼ်ၶႃႈၼေႃႈဝႃႈ ၵိုင်ႇလီႁႂ်ႈလွင်ႈလမ်ႇလွင်ႈ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉ လွင်ႈပွင်ႇၸႂ်ၵၼ် လွင်ႈၶဝ်ႈၸႂ်ၵၼ်လႄႈ လွင်ႈယူႇႁူမ်ႈႁွမ်းၸွမ်းၵၼ် ၼႂ်းဢၼႃႇၵၢတ်ႈမိူဝ်းၼႃႈ လိူဝ်သေတူၺ်းႁၼ်ထိုင် လွင်ႈငိုၼ်းၶမ်း ငိုၼ်းၾၢၵ်ႇ ၶမ်းၾၢၵ်ႇဝႃႈ ၸိူဝ်းၼႆႉၼႆဢေႃႈ။ ၸဝ်ႈသၢဝ်လၢတ်ႈထႅင်ႈဝႃႈ မိူဝ်ႈၽွင်းတီႈမၼ်ႈၼႆႉၼႆ မၼ်းၼၢင်းၼႆႉၵေႃႈ ဢမ်ႇလႆႈတင်ႈၸႂ် တီႈတေႁပ်ႉဢဝ်ၶူဝ်းၶွင်ငိုၼ်းၶမ်း တီႈၾၢႆႇၸဝ်ႈမၢဝ်ႇ ဝႃႈသင်ဝႃႈၸိူင်ႉၼႆယဝ်ႉ တေလႆႈဝႃႈပဵၼ်ၼၢင်းယိင်းတီႈ ဢမ်ႇႁၼ်ထိုင်လွင်ႈငိုၼ်းၶမ်းၸိူင်ႉၼႆၶႃႈၵႂႃႇၼေႃႈ။ ၵူၺ်းၵႃႈဝႃႈ ၾၢႆႇၸဝ်ႈမၢဝ်ႇတႄႉၵေႃႈ ႁၢင်ႈႁႅၼ်းငိုၼ်း 188,000 ယွၼ်ႇဝႆႉ ၸွမ်းၼင်ႇၾိင်ႈႁိတ်ႈႁွႆးမီးဝႆႉၼၼ်ႉ ၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ၾၢႆႇၽူႈၸၢႆးၼႆႉ မီးလၢႆးလႆႈဢမ်ႇပေႃးၼမ်ၵႃႈႁိုဝ် ငိုၼ်းၵွၼ်ႈၼႆႉၵေႃႈ ၵမ်ႈပႃႈၼမ်ၼႆႉ ၾၢႆႇၸဝ်ႈမၢဝ်ႇၼႆႉ လႆႈၵႂႃႇၵူႈၼီႈယိမ်သိၼ် ယၢတ်ႈပီႈၼွင်ႉမႃးႁႃႉ ဢူၺ်းၵေႃႉဢူၺ်းသေႇမႃးႁႃႉၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ လႆႈၸတ်းၵၢၼ် လႆႈႁႃငိုၼ်းႁင်းၵူၺ်းၵေႃႉလဵဝ် ၵမ်ႈပႃႈၼမ်ယဝ်ႉ ႁဵတ်းၼႆၼႃႇ။ လွင်ႈတီႈဢၼ်ၾၢႆႇၸဝ်ႈသၢဝ် ဢဝ်ၶူဝ်းငိုၼ်းၶူဝ်းၶမ်းပၼ်ၶိုၼ်းၼႆႉၼႆၶႃႈၼေႃႈ မၼ်းၵေႃႈပဵၼ်လွင်ႈတီႈဢၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်း တူၵ်းလူင်းၵၼ်ဝႆႉလူင်ႈၼႃႈယူႇယဝ်ႉ။ မၼ်းၼၢင်းတႄႉၵေႃႈ ဢမ်ႇဝူၼ်ႉဝႃႈ ပေႃႈၶဝ်ၼႆႉ တေပိုၼ်ၽၢဝ်ႇလွင်ႈၼႆႉ ၼႂ်းၵႄႈၵူၼ်းၼမ် ၼႂ်းဝၼ်းပၢင်ၶႅၵ်ႇ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ဢမ်ႇဝူၼ်ႉဝႃႈ ၶေႃႈၵႂၢမ်းလၢတ်ႈၶွင်ပေႃႈၼၼ်ႉၼႆ တေယဵၼ်းပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇၼႆၶႃႈ။ ယဝ်ႉၵေႃႈ မီးၵူၼ်းတင်းၼမ်တင်းလၢႆ တီႈယုၵ်ႉယွင်ႈၼမ်ႉၸႂ် ၵေႃႉပဵၼ်ပေႃႈမႄႈၸဝ်ႈသၢဝ် ႁဵတ်းၸိူင်ႉၼႆဢေႃႈ။ ၶလိပ်ႉဝီႇတီႇဢူဝ်ႇ လႄႈ ၶႅပ်းႁၢင်ႈၶဝ်ၼၼ်ႉ ၽိူဝ်ႇဝႃႈတၢင်ႇၶိုၼ်ႈၵႂႃႇယဝ်ႉၼႆၵေႃႈ မီးၵူၼ်းသိုပ်ႇပိုၼ်ၽႄႈ သျႄး လႄႈ ပၼ်တၢင်းႁၼ်ထိုင်တင်းၼမ် ပဵၼ်ၶၢဝ်ႇလိုဝ်းလင်လူင်ဝႆႉၼႆၶႃႈၼေႃႈ။ ထိုင်ၶၼ်ႈတီႈ သိုဝ်ႇၶၢဝ်ႇၼွၵ်ႈမိူင်းၵေႃႈ သိုပ်ႇဢဝ်ပိုၼ်ၽႄႈ ပႃးၸဵမ်ၶၢဝ်ႇတႆးႁဝ်း ပႃးၸဵမ်ၶၢဝ်ႇသၢႆမွၵ်ႇႁွမ်ၼႆၵေႃႈ ဢဝ်မႃးသိုပ်ႇပိုၼ်ၽႄႈ ႁဵတ်းၸိူင်ႉၼႆၶႃႈၼႃႇ။ ၶဝ်ၼႆႉၵေႃႈ တူၵ်းၸႂ်လႄႈ ပဵၼ်ဢၼ်ၸူမ်းသိူဝ်းတႄႉတႄႉၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄထႅင်ႈဝႃႈ တင်ႈတႄႇမၼ်းၼၢင်း ပဵၼ်ၵူၼ်းၼုမ်ႇၵူၼ်းသၢဝ်ၵေႃႈ ယႂ်ႇမႃးယဝ်ႉၼေႃႈ ၵေႃႈတႄႇမီးတၢင်းႁၵ်ႉတၢင်းပႅင်းၼႆ ၵေႃႉပဵၼ်ပေႃႈမၼ်းၼၢင်းၼႆႉၵေႃႈ လၢတ်ႈမႃးယူႇတႃႇသေႇၼၼ်ႉၶႃႈၼႃႇၼေႃႈ။ ၼႂ်းထႃႇၼၵေႃႉပဵၼ်ပေႃႈၼႆႉၼႆ ဢမ်ႇမုင်ႈမွင်းဝႃႈ ပေႃးဝႃႈလုၵ်ႈယိင်းႁဝ်းတႄႇၼႃႈႁေႃတေႃႇႁိူၼ်းၼႆႉ တေလႆႈငိုၼ်းၾၢၵ်ႇၵႃႈၼၼ်ႉ ၶမ်းၾၢၵ်ႇၵႃႈၼၼ်ႉၼႆ ဢမ်ႇလႆႈမုင်ႈမွင်းၸိူင်ႉၼင်ႇၼၼ်ၼႆဝႃႈ။ ပေႃးဝႃႈလုၵ်ႈယိင်းလႆႈႁူပ်ႉထူပ်းၺႃးၵူၼ်းလီ ၵူၼ်းဢၼ်တေမေႃႁၵ်ႉမေႃပႅင်း မေႃႁဵတ်းႁႃၵိၼ်ႁူမ်ႈၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မီးလွင်ႈပဵင်းပေႃးႁၢၼ်ႉၸႂ်ယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႉပဵၼ်ပေႃႈတႄႉၵေႃႈဝႃႈ ႁဵတ်းၼၼ်ယဝ်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈမၢဝ်ႇၵေႃႈ ယွမ်းႁပ်ႉဝႃႈ ပဵၼ်ဢၼ်ႁူမ်ၸူမ်း ၸူမ်းသိူဝ်း တႄႉတႄႉဝႃႈဝႃႈၼၼ်ႉၼႃႇၼေႃႈ တီႈပေႃႈမေးၼႆႉ ႁၼ်ထိုင်ၵၢင်ၸႂ် ပေႃးယဝ်ႉၵေႃႈ ဝူၼ်ႉႁၼ်ထိုင်ဢၼႃႇၵၢတ်ႈမိူဝ်းၼႃႈ ၸိူင်ႉၼင်ႇၼႆၼႆၶႃႈဢေႃႈ။ ၵေႃႈၽူမ်ႇၸႂ်လႄႈ မီးတၢင်းသိူဝ်းၸႂ် ယုၵ်ႉယွင်ႈၼမ်ႉၸႂ် ၵေႃႉပဵၼ်ပေႃႈတႄႉတႄႉယဝ်ႉၼႆၶႃႈ။ ပီႈၼွင်ႉႁဝ်းၶႃႈ လူဝ်ႇထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ သိူဝ်ႇႁႃႉ ဢွၵ်ႇဝႆႉၼႆၶႃႈဢေႃႈ။ ပၢႆးဝူၼ်ႉၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ် ၵၼ်ၶႃႈၼေႃႈ။ ပေႃႈမႄႈမၢင်ၵေႃႉၵေႃႈဝႃႈ လုၵ်ႈယိင်းႁဝ်းၼႆႉ ပေႃးဝႃႈတႄႇၼႃႈႁိူၼ်းၼႆႉ တေလႆႈငိုၼ်းၽၢၵ်ႇၵႃႈၼၼ်ႉ ၶမ်းၽၢၵ်ႇၵႃႈၼၼ်ႉ တေလႆႈၸိူင်ႉၼၼ်ၸိူင်ႉၼၼ်ၸိူင်ႉၼႆၸိူင်ႉၼႆၼႆၶႃႈၼေႃႈ။ ပေႃႈမႄႈမၢင်ၵေႃႉၵေႃႈ ဢမ်ႇပေႃးလႆႈမုင်ႈမွင်းဢီႈသင်ၼမ် ပေႃးဝႃႈသူၶဝ်မေႃႁၵ်ႉၵၼ် မေႃလုမ်းလႃးၵၼ်ၵေႃႈ ပဵင်းပေႃးႁၢၼ်ႉၸႂ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ လုၵ်ႈႁၼ်ထိုင်ၸိူင်ႉႁိုဝ် ၽွင်ႈၸွင်ႇလႆႈၸႂ်ႁႃႉ ဢၼ်ပေႃႈၸဝ်ႈသၢဝ်ၸိူင်ႉၼႆဢႃႉ ပေႃႈၾၢႆႇမေးပဵၼ်ၵူၼ်းၸိူင်ႉၼႆ ၸွင်ႇလႆႈၸႂ်ႁႃႉ ထၢမ်တူၺ်းဢိတ်းလူး ဢုပ်ႇဢူဝ်းၵၼ်ဢိတ်းၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ် ဢလႃးလႃး ဢၼ်ၼႆႉႁမ်ႉလီၵူဝ်ၼႃႇၼႆၶႃႈၼေႃႈ။ ၵေႃႉပဵၼ်ၽူဝ်ၼႆႉ ၶႅၼ်မေးဝႃႈ ၸႂ်ၸႃႉၸႂ်လမ်ဝႃႈ ဢမ်ႇႁၢၼ်ႉၸႂ်ဝႃႈ ဢဝ်ၾႆးၽဝ်ႁိူၼ်းတူဝ်ၸဝ်ႈၵဝ်ႇ ၾႆးၼႆႉၵေႃႈ လၢမ်းမႆႈပႃးႁိူၼ်းပိူၼ်ႈ ႁဵတ်းၼႆၶႃႈၼႆႉၼႃႇ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈပွၵ်ႈၵမ်းယႂ်ႇလူင် တီႈဝဵင်းလူင်မၼ်းၼီးလႃး မိူင်းၾီႇလိပ်ႉပိၼ်းၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 တီႈပူၼ်ႉမႃးၼၼ်ႉ ဝၢႆးလင်သေ ၽူႈၸၢႆးၵေႃႉၼိုင်ႈ မၼ်းၸၢႆးၼႆႉ ဢလူဝ်ႇ ၸႂ်ၸႃႉၸႂ်လမ်တေႃႇမေးၼၢင်းၼႆႉ တႄႉတႄႉဝႃႈဝႃႈ တီႈပွႆႇၽႃႈမၼ်းၸၢႆးသေၵေႃႈ ၵႂႃႇမီးၽူႈၸၢႆးထႅင်ႈၵေႃႉမႂ်ႇၼႆသေ မၼ်းၸၢႆးၵေႃႈ ဢဝ်ၾႆးၸုတ်ႇၽဝ်ႁိူၼ်းတူဝ်ၸဝ်ႈၵဝ်ႇၶဝ်ၶႃႈ။ ၵူၺ်းၵႃႈဝႃႈ ႁိူၼ်းၼႆႉႁႃႉ မၼ်းၸမ်ၵၼ်ၼၼ်ႉၶႃႈၼႃႇၼေႃႈ ၾႆးၵေႃႈလၢမ်းမႆႈ မႆႈပႃးႁိူၼ်းပိူၼ်ႈၼႆႉ မွၵ်ႈ 300 လင် ၸိူင်ႉၼႆလူးၵွၼ်ႇၶႃႈ။ ဢူဝ်ႈ တိူဝ်ႉၶိူဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 600 ၼႃႈႁေႃတေႃႇႁိူၼ်းလႄႈ ၸိူင်ႉၼႆၼႆၶႃႈဢေႃႈ။ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ လႆႈမႃးၸွႆႈၶႄမွတ်ႇၾႆးၶႃႈ လႆႈၸႂ်ႉၶၢဝ်းယၢမ်းတၢင်းႁိုင်ၶႃႈၼေႃႈ တႃႇတေမွတ်ႇၾႆးလႆႈၼႆၼႆၶႃႈဢေႃႈ။ ၾႆးၼႆႉ မၼ်းလုၵ်ႉလၢမ်းမႆႈၵႂႃႇဝႆးၽႆးႁႅင်းၼႃႇဢလႃး ယွၼ်ႉၵွပ်ႈပိူဝ်ႈဝႃႈ တီႈၼၼ်ႈသမ်ႉ မၼ်းပဵၼ်ဝဵင်းႁဵဝ်ႇၵေႃႈ ပဵၼ်တီႈၵူၼ်းၵိုၼ်းၸိူင်ႉၼႆၶႃႈ။ ႁိူၼ်းလင်ၼိုင်ႈလႄႈလင်ၼိုင်ႈၼႆႉ မၼ်းႁၢမ်ႈတိတ်းၸပ်းၵၼ် လူင်ဝႆႉ ႁဵတ်းၸိူင်ႉၼႆၶႃႈၼႆႉ ႁဵတ်းႁႂ်ႈၵုမ်းထိင်းၾႆး ၶႄၾႆး လပ်းၾႆးၼႆႉၵေႃႈ မၼ်းႁိုင် ယဝ်ႉၵေႃႈ မီးလွင်ႈတၢင်းယၢပ်ႇဝႆႉ ႁဵတ်းၸိူင်ႉၼႆၼႃႇ လႆႈၸႂ်ႉၶၢဝ်းယၢမ်းႁိုင်မွၵ်ႈ 7 ၸူဝ်ႈမူင်း ၸိူင်ႉၼႆလူးၵွၼ်ႇ ၸင်ႇၵွႆႈၵုမ်းထိင်းၾႆးလႆႈ ၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်ႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၶႅၼ်ဢၼ်ဝႃႈၼၼ်ႉယဝ်ႉဢႃႉ ၶႅၼ်ၼႃႇ ၶႅၼ်မေးႁႅင်းၼႃႇၼႆၶႃႈဝႃႈၼႆ။ သိုဝ်ႇၼႂ်းပိုၼ်ႉတီႈ ပိူၼ်ႈၽၢဝ်ႇဝႃႈ ၽူႈၸၢႆးၵေႃႉၼႆႉၼႃႇ ၸင်ႇႁႃထုၵ်ႇၺႃး ၽူႈမီးပုၼ်ႈၽွၼ်းၶဝ် ပွႆႇတူဝ်ဢွၵ်ႇၶွၵ်ႈၶင်မႃး ဢမ်ႇပႆႇပေႃးႁိုင်သင်ၵူၺ်းၼႆဝႃႈၼႆ။ တၢင်းၾၢႆႇၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၵေႃႈ လၢတ်ႈဝႃႈ ၽူႈၸၢႆးၵေႃႉၼႆႉၼႆႉ မၼ်းပဵၼ်ၵူၼ်းၸႂ်ႁၢဝ်ႈၸႂ်ၵႅမ်ႇသေၵေႃႈ ၶႅၼ်ၼႃႇ ၶႅၼ်တႄႉၶႅၼ်ဝႃႈ ၶႅၼ်မေးၼၼ်ႉၼႃႇၼေႃႈ။ ဝၢႆးလင်သေလႆႈႁူႉဝႃႈ မေးၼႆႉ လႆႈပွႆႇၽႃႈမၼ်းၸၢႆးသေ ၵႂႃႇယူႇၸွမ်းၽူႈၸၢႆးထႅင်ႈတၢင်ႇၵေႃႉၼႆၶႃႈဢေႃႈ။ ၵူၼ်းတီႈဢၼ်ႁၼ်တႂ်ႈၼႃႈတႂ်ႈတႃ လၢတ်ႈၼႄဝႃႈ ၽူႈၸၢႆးၵေႃႉၼႆႉ မၼ်းဢဝ်ၼမ်ႉမၼ်းပႅၼ်ႇသိၼ်းၼႆႉၶႃႈ ၼႂ်းႁိူၼ်းၼႃႇ ႁူတ်းၼႂ်းႁိူၼ်းႁေ ဢဝ်ၾႆးၸုတ်ႇၽဝ် ပေႃးဝႃႈၾႆးလုၵ်ႉမႆႈယဝ်ႉၼႆၵေႃႈ ၾႆးၼႆႉမၼ်းလုၵ်ႉလၢမ်းမႆႈၵႂႃႇ ဢၼ်ႁိူၼ်းႁိမ်းႁွမ်းဢႃႉ ႁဝ်းဝႃႈ ၶၢဝ်းယၢမ်းဢမ်ႇႁိုင်ႁၢင်ႈၵူၺ်းၶႃႈၼႃႇ ၾႆးၼႆႉၼႆႉ လၢမ်းမႆႈလူင်းၵႂႃႇဝႆးၽႆးၼႃႇ ဢႃႇလႃႇ မီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉၼႆၶႃႈဢေႃႈ။ ပဵၼ်ၵူၼ်းဢႃႇယုယႂ်ႇတင်းသွင်ၶႃႈ။ ဝၢႆးလင်သေပဵၼ်ယဝ်ႉ ၵူၼ်းဝၢၼ်ႈမၢင်ၸိူဝ်းၼႆႉ ၸႂ်လမ်ႁႅင်းၼႃႇ ဢႃႇလႃႇၶႃႈၼေႃႈ လႅၼ်ႈၶဝ်ႈတွႆႇပၼ် ၽူႈၸၢႆးၵေႃႉၼႆႉၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ယွၼ်ႉပိူဝ်ႈလၢႆးႁဵတ်းလၢႆးသၢင်ႈသူႁေလႄႈ မၼ်းမႃးတိူဝ်ႉၶိူၵ်ႈတေႃႇႁိူၼ်းႁဝ်းဝႃႈ သင်သိင်ႁဝ်းဝႃႈ ႁဵတ်းၼႆၼေႃႈ။ ၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၽူႈၸၢႆးၵေႃႉၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ် တေတွင်ႈတေထၢမ်မၼ်းၸၢႆးသိုပ်ႇၵႂႃႇၶႃႈၼေႃႈဝႃႈ ႁဵတ်းသင်လႄႈႁဵတ်းၸိူင်ႉၼႆ ယွၼ်ႉသင်လႄႈႁဵတ်းၸိူင်ႉၼႆ ၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၵေႃႈ ၵပ်းသၢၼ်ၵၼ်တင်းလၢႆပႃႈလၢႆၾၢႆႇသေ ပၼ်လွင်ႈတၢင်းၸွႆႈထႅမ်ၵူၼ်းဢၼ်ႁူပ်ႉထူပ်းၽေးၼႆႉယူႇၼႆဢေႃႈ။ ၵူၼ်းတီႈဢၼ်ၺႃးၽေးၼႆႉၶႃႈၼႃႇ ဢမ်ႇဝႃႈတေပဵၼ်လုၵ်ႈဢွၼ်ႇႁဵၼ်းဝႃႈ ၵူၼ်းႁဵတ်းၵၢၼ်ဝႃႈ ပေႃႈၵႃႉမႄႈၵႃႉဝႃႈ ပေႃႈထဝ်ႈမႄႈၵႄႇဝႃႈ ဢူဝ်ႈ တိူဝ်ႉၶိူၵ်ႈႁႅင်းၼႃႇ ၼမ်ပေႉၸႂ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ဢလူဝ်း ထွမ်ႇၶၢဝ်ႇႁူဝ်ၼႆႉၵေႃႈ လီတူၵ်းၸႂ်ၼႃႇၶႃႈၼေႃႈ ပီႈၼွင်ႉၼေႃႈ။ ၼၼ်ႉယဝ်ႉ တၢင်းႁၵ်ႉတၢင်းပႅင်းဢၼ်ဝႃႈၼႆႉ ပေႃးၺႃးၵူၼ်းလီၵေႃႈလီၼေႃႈ ၽဝၸၢတ်ႈပၢၼ်ၼႆႉ ပေႃးဝႃႈၺႃးၵူၼ်းဢမ်ႇလီၼႆၵေႃႈ တိူဝ်ႉၶိူၵ်ႈတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး မၢင်ၵေႃႉၼႆႉ တိူဝ်ႉပႃးပေႃႈမႄႈပီႈၼွင်ႉၼႂ်းၼႃႈႁေႃတေႃႇႁိူၼ်း ၵမ်းၼႆႉၵေႃႈ တိူဝ်ႉပႃးပိူၼ်ႈထႅင်ႈႁဵတ်းၼႆ တိူဝ်ႉႁႅင်းၼႃႇၼႃႇ ဢႃႇလႃႇ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးၵွပ်ႈၼၼ်လႄႈ ပေႃးဝႃႈ တေႁဵတ်းၵေႃႉၽႂ်သင်သင်ၵေႃႈ သတိလီလီၼႆႉ လီလိူဝ်သေပိူၼ်ႈယဝ်ႉၶႃႈၼေႃႈ။ မၼ်းလီၵူဝ်ၼႃႇ ႁဵတ်းသင်လႄႈဝႃႈမၼ်းလီၵူဝ်ၼႆ မၢင်ၵေႃႉၼႆႉ ပိူၼ်ႈမိူၼ်ၸိူင်ႉဝႃႈ ၽူႈယိင်းဢမ်ႇဢဝ်ယဝ်ႉ ၽူႈယိင်းၶႂ်ႈပႅတ်ႈယဝ်ႉၼႆ ၶဝ်ဢမ်ႇယွမ်းပႅတ်ႈ ႁႅဝ်ၵေႃႈယိုတ်းၸွမ်းယႃႉၸွမ်းၵဝ်း ၸိူင်ႉၼႆ ဢၼ်ၼႆႉ လီၵူဝ်ႁႅင်းၼႃႇၼႆၶႃႈၼေႃႈ။ ၵဝ်းယူဝ်းယူဝ်းၵူၺ်းဢမ်ႇၵႃးၼႆ ပေႃးဝႃႈၵဝ်းႁႂ်ႈမၼ်းလူႉယႂ်ႇသုမ်းလူင် တိူဝ်ႉၶိူၵ်ႈပႃးပိူၼ်ႈ ပေႃးပိူၼ်ႈၼႆၼႆ မၢင်ၵေႃႉၵေႃႈဝႃႈ ဢူဝ်ႈ တေဢဝ်ငိုၼ်းလူင်တီႈလႂ်မႃးယွၵ်ႇပိူၼ်ႈလႃႇၼႆ ၸိူင်ႉၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။